မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 12 လိူၼ်ထူၼ်ႈ 10 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ငႃးသိုၵ်းမၢၼ်ႈ ဢၼ်ထူဝ်းသိုၵ်းထိုင်ဝၢၼ်ႈလွႆၶေႃ တီႈၼႂ်းၵႄႈဝဵင်းသီႇပေႃႉ လႄႈ ၵျွၵ်ႉမႄးၼၼ်ႉ မိူဝ်ႈလဵဝ်ၼႆႉ တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် တင်း TNLA ႁၢဝ်ႈႁႅင်းဝႆႉယူႇၼႆၶႃႈ။ သိုၵ်းမၢၼ်ႈၵေႃႈ ပွႆႇမၢၵ်ႇသႂ်ႇၺႃး SSPP ပႃးၼႆၶႃႈ။ တေဢဝ်တင်းၶၢဝ်ႇငၢဝ်း ငဝ်းလၢႆး ပၢင်တိုၵ်းတီႈၼႂ်းၵႄႈၵၢင်သီႇပေႃႉ လႄႈ ၵျွၵ်ႉမႄးၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၼေႃႈ။ ၽွင်းယၢမ်းတေႃႈလဵဝ်ၼႆႉၼႆၶႃႈ ယွၼ်ႉဝႃႈ ငႃးသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ဢၢင်ႈဢၢၼ်းၶိုၼ်ႈသိမ်းဢဝ်ၶိုၼ်းဝဵင်းသီႇပေႃႉၼၼ်ႉ လႆႈထူဝ်းသိုၵ်းတိုၵ်းၽဵဝ်ႈ TNLA ၶဝ် ၸိူဝ်းဢၼ်ပၵ်းသဝ်းဝႆႉၸွမ်းသဵၼ်ႈတၢင်း ၸွမ်းႁိမ်းႁွမ်းဝၢၼ်ႈ ဢၼ်မီးၸွမ်းၼိူဝ်သဵၼ်ႈတၢင်းၵႃး ၼႂ်းၵႄႈၵျွၵ်ႉမႄး လႄႈ သီႇပေႃႉၼၼ်ႉၼႆၶႃႈ။ ယၢမ်းလဵဝ် တင်းသိုၵ်းတင်း TNLA ၶဝ် တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉ ႁၢဝ်ႈႁႅင်း ဢမ်ႇထၢတ်ႇဢမ်ႇဝၢႆးၼႆၶႃႈဢေႃႈ။ ၵူၼ်းသီႇပေႃႉၶဝ်လၢတ်ႈၼႄဝႃႈ ငႃးသိုၵ်းမၢၼ်ႈၶဝ်ၼႆႉ ပူၼ်ႉၶၢမ်ႈလႆႈႁွင်ႈႁႅင်ႈ ၼႃးၶေႃ ပူႇၶႃႇ ၸိူဝ်းၼႆႉယဝ်ႉသေလႄႈ ၽႅဝ်မႃးတၢင်းလွႆၶေႃယဝ်ႉၶႃႈ။ မိူဝ်ႈလဵဝ် ပၢင်တိုၵ်းၼႆႉ တိုၵ်ႉသိုပ်ႇပဵၼ်ဝႆႉယူႇ ၸိူဝ်းၽၢႆႇပုၼ်ႉ ဢၼ်ပူၼ်ႉဝၢၼ်ႈလွႆၶေႃၵႂႃႇၼၼ်ႉၵူၺ်း။ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တႃႇတေတိုၵ်းသိမ်းလႆႈဝဵင်းသီႇပေႃႉၼၼ်ႉၵေႃႈ တေလႆႈႁၼ်ဝႃႈ ၸႂ်ႉလွၵ်းလၢႆးၽႅၼ်ၵၢၼ်သိုၵ်း လၢႆၸိူဝ်ႉလၢႆပိူင် ၶႂ်ႈဝႃႈၵူႈလွၵ်းလၢႆးယူႇၼႆၶႃႈ။ တၢင်းၽၢႆႇသိုၵ်းမၢၼ်ႈတႄႉၵေႃႈ ပိၵ်ႉသမ်ႉဝႃႈ ဢမ်ႇတိုၵ်းလႆႈဝႆးသေတႃႉၵေႃႈ ထူဝ်းသိုၵ်းလေႃႇတိုၵ်းလႆႈမႃးယူႇၵမ်းၶၵ်ႉၶၵ်ႉၼႆၶႃႈၼေႃႈ။ ဝၢႆးသေသိုၵ်းမၢၼ်ႈၶဝ် ၵုမ်းၵမ်လႆႈၶိုၼ်းဝဵင်းၵျွၵ်ႉမႄးယဝ်ႉ တပ်ႉသိုၵ်းမၢၼ်ႈၶဝ်ၼႆႉ တိုၵ်ႉသိုပ်ႇၸတ်းသိုၵ်းထူဝ်းၶိုၼ်းတိုၵ်းသိမ်းဢဝ်ဝဵင်းသီႇပေႃႉဝႆႉထႅင်ႈသေလႄႈ ဢွင်ႈတီႈပဵၼ်ပၢင်တိုၵ်း ဢၼ်ပဵၼ်ယူႇယၢမ်းလဵဝ်ၼႆႉ တေယၢၼ်ၵႆၵၼ်တင်းဝဵင်းသီႇပေႃႉ ဢၼ်သိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉ မွၵ်ႈ 9 လၵ်းၼၼ်ႉယူႇၼႆၶႃႈ။ မိူဝ်ႈၶၢဝ်းယၢမ်းၵၢင်ဝၼ်းမိူဝ်ႈဝႃးၼႆႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၶဝ် ၵမ်ႈၽွင်ႈတိုၵ်ႉသိုပ်ႇယူႇသဝ်း မီးၼႂ်းဝဵင်းသေလႄႈတႃႉ ထိုင်ယၢမ်းလဵဝ် ဝၢႆးဝၼ်းမႃးၼႆႉ ပိူၼ်ႈဢွၼ်ၵၼ်ဢွၵ်ႇပၢႆႈၵႂႃႇၸူးၶူဝ်သီႇပေႃႉ ၼႂ်းပိုၼ်ႉတီႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼၼ်ႉၽွင်ႈယဝ်ႉၼႆၶႃႈ။ ၵူၼ်းမိူင်းသီႇပေႃႉၵေႃႉၼိုင်ႈလၢတ်ႈၼႄၼင်ႇၼႆ။ ယၢမ်းၵၢင်ၼႂ်ၼၼ်ႉၼႆၶႃႈၼေႃႈ ၵူၼ်းၵႂႃႇမႃးတိုၵ်ႉမီးယူႇ ၽိူဝ်ႇဝႃႈထိုင်ယၢမ်းဝၢႆးဝၼ်းမႃးၼႆႉ ဢမ်ႇမီးၵူၼ်းသင်ယဝ်ႉၶႃႈ။ ပိူၼ်ႈဢွၼ်ၵၼ်ပၢႆႈၵႂႃႇတၢင်းၶူဝ်သီႇပေႃႉပုၼ်ႉယဝ်ႉၶႃႈဢေႃႈ။ လႅင်ႈၶၢဝ်ႇသိုၵ်းမၢၼ်ႈ ၼိူဝ်ထႄႇလီႇၵရႅမ်ႇၼၼ်ႉ တႅမ်ႈဝႆႉဝႃႈ မိူဝ်ႈၼႂ်းဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ သိုၵ်းမၢၼ်ႈလႆႈပဵၼ်ပၢင်တိုၵ်းၵၼ်တင်း TNLA ႁိမ်းဝၢၼ်ႈႁွင်ႈႁႅင်ႈ ၽၢႆႇႁွင်ႇၵျွၵ်ႉမႄးၼၼ်ႉသေလႄႈ ၽၢႆႇ TNLA တၢႆၼိုင်ႈၵေႃႉ သိမ်းလႆႈၵွင်ႈထႆး 81 ၼိုင်ႈလဝ်း ဝႃႈၼႆၶႃႈ။ လိူဝ်သေၼၼ်ႉ လႆႈႁူႉၸွမ်းထႅင်ႈဝႃႈ ၼႂ်းဝၼ်းထီႉ 11 လိူၼ်ထူၼ်ႈ 10 2025 ယၢမ်းဝၢႆးဝၼ်း 1 မူင်းၼၼ်ႉ သိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇ ဢၼ်မီးၼမ်ႉၼၵ်း 250 ပွင်ႇ တီႈဝၢၼ်ႈတေႃႉသၢင်ႇ ၸႄႈဝဵင်းၵျွၵ်ႉမႄး သွင်လုၵ်ႈ။ မၢၵ်ႇၼၼ်ႉ တူၵ်းတႅၵ်ႇတီႈႁိမ်းတပ်ႉပၢင်သဝ်း SSPP ၶဝ်ၼၼ်ႉၵူၺ်း။ ၽၢႆႇသိုၵ်း SSPP ၶဝ်ၵေႃႈ ၸၢင်ႈတေတိုၵ်းၺႃးၸၢၵ်ႈမၢၵ်ႇယူႇမိူၼ်ၵၼ် ၵူၺ်းၵႃႈ ယူႇတီႈ SSPP တႄႉၵေႃႈ ဢမ်ႇပႆႇႁၼ်ဢွၵ်ႇၶၢဝ်ႇသင်ၼႆၶႃႈဢေႃႈ။ တီႈဝၢၼ်ႈတေႃႉသၢင်ႇၼႆႉ မီးတပ်ႉသိုၵ်း SSPP ပၵ်းသဝ်းဝႆႉလႄႈ ၽၢႆႇ TNLA ၵေႃႈ တူင်ႉၼိုင်ၵႂႃႇမႃးယူႇမိူၼ်ၵၼ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၸင်ႇထုၵ်ႇသိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇၼႆၶႃႈဢေႃႈ။ မိူၼ်ၼင်ႇတီႈဝဵင်းသီႇပေႃႉၼၼ်ႉၵေႃႈ လႆႈထုၵ်ႇသိုၵ်းတဢၢင်းဢွၼ်ႁူဝ်ၸုမ်းလုၵ်ႉၽိုၼ်ႉ ဢၼ်ၶဝ်ပၵ်းပွင်ပၼ်ၵၢၼ်သိုၵ်းလႄႈ ၵမ်ႉထႅမ်ပၼ်ၶိူင်ႈၵွင်ႈၵၢင်ႇ မိူၼ်ၼင်ႇသိုၵ်းထၼု DPLA၊ သိုၵ်းမွၼ်း MLA လႄႈ MDY PDF လႄႈတင်းၸုမ်း PDF ထၼႃႇလၢႆၸုမ်းၼၼ်ႉ တိုၵ်းသိမ်းဢဝ်လႆႈဝႆႉ မိူဝ်ႈၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်သေလႄႈ ယၢမ်းလဵဝ်ၼႆႉ သင်ဝႃႈ ၶွင်ႇသီႇသိုၵ်းမၢၼ်ႈၶဝ် သိုပ်ႇတိုၵ်းသိမ်းၵုမ်းၵမ်လႆႈၶိုၼ်းဝဵင်းသီႇပေႃႉထႅင်ႈ ပေႃးၼႆၸိုင် သိုၵ်းမၢၼ်ႈၼႆႉ ၸၢင်ႈတေၵုမ်းၵမ်လႆႈၶိုၼ်း သဵၼ်ႈတၢင်းသီႇပေႃႉ ဝဵင်းလိူဝ်ႇၼၼ်ႉထႅင်ႈၼႆၶႃႈ။ ထႅင်ႈၽၢႆႇၼိုင်ႈၵေႃႈ ၶွင်ႇသီႇသိုၵ်းမၢၼ်ႈၼႆႉ ၸႂ်ႉတိုဝ်းႁိူဝ်းမိၼ် ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်း ဢၼ်တပ်ႉသိုၵ်းတဢၢင်း TNLA ၶဝ်ၵုမ်းၵမ် ဢမ်ႇထၢတ်ႇဝႆႉသေလႄႈ ၼႂ်းၶၢဝ်းတၢင်း 1 ဝူင်ႈၵူၺ်းၼႆႉ ႁဵတ်းႁႂ်ႈၵူၼ်းမိူင်း လႆႈလူႉတၢႆၵႂႃႇ ဢမ်ႇယွမ်း 60 ၵေႃႉယဝ်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းမၢၼ်ႈၼႆႉ ၶတ်းၸႂ်လိုပ်ႈတိုၵ်း TNLA ၶဝ်ၼႆၶႃႈၼေႃႈ ဢၼ်ပၵ်းတပ်ႉယူႇသဝ်းဝႆႉ ၸွမ်းသဵၼ်ႈတၢင်း ဢၼ်မုင်ႈၼႃႈၸူးဝဵင်းသီႇပေႃႉၼၼ်ႉၼႆၶႃႈ။ ဢေႃႈ သိုၵ်းမၢၼ်ႈၵေႃႈ ၼင်ႇႁိုဝ်တေတိုၵ်းသိမ်းလႆႈၶိုၼ်းၼၼ်ႉၵေႃႈ ၶတ်းၸႂ်ၽႅၼ်ၵၢၼ်တိုၵ်းသေလႄႈ သူင်ႇတရူၼ်းပွႆႇမၢၵ်ႇသႂ်ႇသိုၵ်းတဢၢင်း TNLA မၢင်ပိုၼ်ႉတီႈၵေႃႈ ပွႆႇမၢၵ်ႇသႂ်ႇၺႃးပႃးတပ်ႉသိုၵ်း ပတီႇမႂ်ႇသုင်ၸိုင်ႈတႆး SSPP ၶဝ်ယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းပိုၼ်ႉတီႈၸိူဝ်းၼႆႉၵေႃႈ တၢင်းၽၢႆႇပတီႇမႂ်ႇသုင်ၸိုင်ႈတႆးႁဝ်းၶႃႈၵေႃႈ တူင်ႉၼိုင်ယူႇသဝ်းဝႆႉၸွမ်းၵၼ်ၼႆၶႃႈ။ မၢင်ပိုၼ်ႉတီႈတႄႉၵေႃႈ လႅပ်ႈတေသိုၵ်းမၢၼ်ႈဢမ်ႇႁူႉလႄႈ လႆႈပွႆႇမၢၵ်ႇသႂ်ႇၵေႃႈ ပဵၼ်လႆႈၼႆၶႃႈၼေႃႈ။ တေဢမ်ႇတင်ႈၸႂ်ပွႆႇမၢၵ်ႇသႂ်ႇ SSPP ၼင်ႇၵဝ်ႇၼႆၶႃႈ။ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၵေႃႈ တေဢမ်ႇၶႂ်ႈပိုတ်ႇ ၽႅၼ်ၵၢၼ်သိုၵ်း လေႃႇတိုၵ်းလၢႆပႃႈလၢႆၽၢႆႇၼင်ႇၵဝ်ႇၼႆၶႃႈၼေႃႈ။ တေႃႈၼင်ႇၶဝ်ယင်း ယွမ်းၵိုတ်းတိုၵ်းၵၼ်တင်းသိုၵ်းၵူဝ်းၵၢင်ႉသေလႄႈ မႃးပိုတ်ႇၼႃႈသိုၵ်းၸူး TNLA ၶဝ်ၼႆႉၼႆၶႃႈ။ ပေႃးဝႃႈၸုမ်းလုၵ်ႉၽိုၼ်ႉႁူမ်ႈၵၼ်ၼမ်ၼႆ တၢင်းၽၢႆႇသိုၵ်းမၢၼ်ႈတေတိုၵ်းပႄႉၼၼ်ႉၶႃႈၼေႃႈ။ မိူၼ်ၼင်ႇၶဝ်ယၢမ်ႈႁူမ်ႈၵၼ်သေလႄႈ လိုပ်ႈတိုၵ်းသိုၵ်းမၢၼ်ႈမႃး သိမ်းလႆႈၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈၶဝ်ႁူမ်ႈၵၼ်ၼၼ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ ၼႂ်းၶၢဝ်းတၢင်း 2 ဝၼ်းၵူၺ်းၼႆႉ သိုၵ်းပဢူဝ်း PNO ၼႆႉၼေႃႈ ဢၼ်ပဵၼ်ပျီႇတူႉၸိတ်ႉၼၼ်ႉၶႃႈၼေႃႈ ၵုမ်းၵမ်လႆႈၶိုၼ်းဝၢၼ်ႈဢၼ်မီးတီႈၼႂ်းဢိူင်ႇလူင်ပႅၼ်ႈၶိုၼ်းၵမ်ႈၽွင်ႈၼႆၶႃႈ။ သိုၵ်းမၢၼ်ႈႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း ၶဝ်လေႃႇတိုၵ်းသိမ်းဢဝ်ၶိုၼ်း ဝၢၼ်ႈၸလူင်းၸၢၼ်း ဝၢၼ်ႈၸလူင်းႁွင်ႇ ဢိူင်ႇလူင်ပႅၼ်ႈ ၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်း ဢၼ်တပ်ႉသိုၵ်းလုၵ်ႉၽိုၼ်ႉၶဝ်ပၵ်းသဝ်းဝႆႉၼၼ်ႉ လႆႈၶိုၼ်းယဝ်ႉၼႆ PNO လၢတ်ႈဝႆႉၼင်ႇၼႆ။ ၵဵဝ်ႇလွင်ႈၼႆႉသေလႄႈ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ ပျီႇတူႉၸိတ်ႉပဢူဝ်း PNO ၶဝ်ပိုၼ်ၽၢဝ်ႇဝႃႈ ဝၢၼ်ႈၸလူင်းႁွင်ႇ ဢိူင်ႇလူင်ပႅၼ်ႈ ၸႄႈဝဵင်းပၢင်လွင်း ဢၼ်လႆႈထုၵ်ႇၸုမ်းလုၵ်ႉၽိုၼ်ႉၶဝ်ယိုတ်းသိမ်းဢဝ်သေလႄႈ ပၵ်းတပ်ႉယူႇသဝ်းဝႆႉၸွမ်းၼႂ်းဝၢၼ်ႈၸိူဝ်းၼၼ်ႉ ႁိုင်မႃး 4 ပီပၢႆပၢႆသေလႄႈ ထိုင်မႃးၼႂ်းဝၼ်းထီႉ 9 လႄႈ ၼႂ်းဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇ 2025 ၼႆႉ ယူႇတီႈၶွင်ႇသီႇသိုၵ်းမၢၼ်ႈ လႄႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO လႆႈႁူမ်ႈၵၼ်သေ ၶဝ်ႈလေႃႇတိုၵ်းၽဵဝ်ႈၸုမ်းလုၵ်ႉၽိုၼ်ႉၶဝ်ပႅတ်ႈတင်းမူတ်းသေလႄႈ သိမ်းလႆႈပိုၼ်ႉတီႈၸိူဝ်းၼၼ်ႉၶိုၼ်းမူတ်းယဝ်ႉ ဝႃႈၼႆၶႃႈဢေႃႈ။ ယဝ်ႉၵေႃႈ လႅင်ႈၶၢဝ်ႇ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO သိုပ်ႇလၢတ်ႈပႃးထႅင်ႈဝႃႈ ၽွင်းမိူဝ်ႈၸုမ်းလုၵ်ႉၽိုၼ်ႉၶဝ် ၶိုၼ်းထွႆႁူၼ်ဢွၵ်ႇၶိုၼ်းၼၼ်ႉ ၶဝ်ဢဝ်ၾႆးၽဝ် ၸုတ်ႇၽဝ်ပႅတ်ႈႁိူၼ်းၵူၼ်းမိူင်း ၼႂ်းဝၢၼ်ႈၸလူင်းႁွင်ႇ ၵမ်ႈၽွင်ႈပႃး ဝႃႈၼႆၶႃႈ။ ဝၢၼ်ႈၸိူဝ်းလႆႈထုၵ်ႇၸုမ်းလုၵ်ႉၽိုၼ်ႉၶဝ် ဢဝ်ၾႆးၸုတ်ႇၽဝ်ပႅတ်ႈၼႆႉ ပဵၼ်ဝၢၼ်ႈသွင်းပျွင်း ၸႄႈဝဵင်းယွင်ႁူၺ်ႈ၊ ဝၢၼ်ႈလွႆၽလႃး ၸႄႈဝဵင်းသီႇသႅင်ႇ လႄႈ ဝၢၼ်ႈၼမ်ႉႁူး ဝၢၼ်ႈပၢင်လႅၼ်ႇ ၸႄႈဝဵင်းႁူဝ်ပူင်း ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ မၢၵ်ႇဢၼ်ၸုမ်းလုၵ်ႉၽိုၼ်ႉၶဝ် ၽင်ဝႆႉၸွမ်းၼႂ်းဝၢၼ်ႈၸလူင်းႁွင်ႇၼၼ်ႉ သင်ဝႃႈၵႂၢတ်ႇလၢင်ႉၽဵဝ်ႈပႅတ်ႈယဝ်ႉၼႆၸိုင် ၵူၼ်းမိူင်းၼႂ်းပိုၼ်ႉတီႈ ၸင်ႇတေၸၢင်ႈပွၵ်ႈယူႇႁိူၼ်းၶိုၼ်းၼႆၶႃႈဢေႃႈ။ ၵဵဝ်ႇလွင်ႈဢၼ်ႁိူၼ်းယေးၵူၼ်းမိူင်းၼႂ်းပိုၼ်ႉတီႈ ထုၵ်ႇၺႃးၸုတ်ႇၽဝ်ပႅတ်ႈၼႆႉ ၽၢႆႇၸုမ်းလုၵ်ႉၽိုၼ်ႉၶဝ် လႄႈ သိုၵ်းမၢၼ်ႈ ႁူမ်ႈတင်း PNO ၶဝ် သွင်ၸုမ်းၼႆႉ ၶဵင်ႇၼႄတၢင်းၽိတ်း ပူဝ်ႉသႂ်ႇႁူဝ်ၵၼ် ၵႂႃႇၵႂႃႇမႃးမႃးသေလႄႈ ပဵၼ်ႁိုဝ်ၵေႃႈ ၸွမ်းၼင်ႇထုင်းၵႂၢမ်းမီးဝႆႉဝႃႈ ၵွႆးတေႃးၵၼ် ယႃႇယႃႇ သမ်ႉမႃးၼႃႇႁူဝ်တႄႉၼႃႇ ၼႆၼၼ်ႉၵူၺ်းသေ ဢၼ်လူႉဢၼ်သုမ်းတႄႉၵေႃႈ ပဵၼ်ၵူၼ်းမိူင်းၵမ်ႈၼမ်ၼႆၶႃႈ။ ၸုမ်းသိုၵ်းတႄႉၵေႃႈ ပေႃးသုမ်းၵေႃႈ ပေႃးထွၼ်ဢွၵ်ႇၼႂ်းပိုၼ်ႉတီႈၵေႃႈ ယဝ်ႉယဝ်ႉၼႆၶႃႈၼေႃႈ။ ၼႆၵေႃႈ တၢင်းတုၵ်ႉၶတႄႉၵေႃႈ မႃးတူၵ်းသႂ်ႇႁူဝ် ပေႃႈမႄႈၵူၼ်းမိူင်းၶဝ်ၵူၺ်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼွၵ်ႈမိူင်းၵၼ်ၽွင်ႈၼႆၶႃႈ။ ၼၢင်းယိင်းၽူႈတူင်ႉၼိုင် ၽၢႆႇတီႇမူဝ်ႇၶရေႇသီႇ မိူင်းဝႄႇၼေႇၸူႇဝေးလႃး လႆႈသူးငမ်းယဵၼ်ၼူဝ်ႇပႄႇၼႆၶႃႈ။ ပၢင်ယုၵ်ႉယွင်ႈပၼ်သူးငမ်းယဵၼ်ၼူဝ်ႇပႄႇၼႆႉ ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 10 လိူၼ်ထူၼ်ႈ 10 2025 တီႈမိူင်းၼေႃးဝေးၼႆၶႃႈဢေႃႈ။ ၼႂ်းပီ 2025 ၼႆႉ မႃႇရီႇယႃႇ ၶေႃႇရီႇၼႃႇ မႃႇၶျႃႇတူဝ်ႇ ၼႆၶႃႈၼေႃႈ ၽူႈတူင်ႉၼိုင် ၽၢႆႇတီႇမူဝ်ႇၶရေႇသီႇ မိူင်းဝႄႇၼေႇၸူႇဝေးလႃး လႆႈၵႂႃႇ ဝႃႈၼႆၶႃႈဢေႃႈ။ မၼ်းၼၢင်းၼႆႉ ပဵၼ်ၽူႈဢွၼ်ႁူဝ်ပႃႇတီႇ ဝႅၼ်ႇတီႇ ဝႄႇၼေႇၸူႇဝေးလႃး ၼႆၶႃႈၼေႃႈ။ ၼႂ်းပီ 2017 ၼႆႉ ၶွတ်ႇၽွတ်ႈၸုမ်းမူၺ်းလီသေလႄႈ ၸွႆႈထႅမ်ပၼ် တႃႇၸုမ်းတီႇမူဝ်ႇၶရေႇသီႇ ႁူမ်ႈတုမ်ၵၼ်ၼႆၶႃႈ။ ယွၼ်ႉမၼ်းၼၢင်းႁဵတ်းသၢင်ႈသုၼ်ႇလႆႈသုၼ်ႇပဵၼ် တီႇမူဝ်ႇၶရေႇသီႇ တႃႇၵူၼ်းမိူင်းဝႄႇၼေႇၸူႇဝေးလႃး လုၵ်ႉဢဝ်တီႈပိူင်ၸဝ်ႈဢႃႇၼႃႇသေ တႃႇတေလႅၵ်ႈလၢႆႈပိူင်ငမ်းယဵၼ် ၽဵင်ႇပဵင်းတီႇမူဝ်ႇၶရေႇသီႇၼၼ်ႉ မၼ်းၼၢင်းတူင်ႉၼိုင် ၶတ်းၸႂ်မႃးလႄႈ ၸင်ႇလႆႈယုၵ်ႉယွင်ႈပၼ်သူးၼႆ ၸုမ်းၽၢႆႇလိူၵ်ႈပၼ်သူးၶဝ် ပိုၼ်ၽၢဝ်ႇဝႆႉၼင်ႇၼႆ။ ၵွၼ်ႇပႆႇထိုင်ပၢင်ယိုၼ်ႈမွပ်ႈတွၼ်ႈသူးၼႆႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ လၢတ်ႈဢွၵ်ႇဝႆႉဝႃႈ မၼ်းၸၢႆးမုင်ႈမွင်း တႃႇလႆႈသူးငမ်းယဵၼ်ၼူဝ်ႇပႄႇၼႆယူႇ။ ၵူၺ်းၵႃႈ သဵၼ်ႈသၢႆမၢႆတၢင်ႇယိုၼ်ႈၸိုဝ်ႈ တႃႇပၼ်သူးၼႆႉ လႆႈဢိုတ်းၵႂႃႇ ၼႂ်းလိူၼ်ထူၼ်ႈ 1 ၽွင်းမိူဝ်ႈထရမ်ႉတႄႇၶိုၼ်ႈပဵၼ်ၶိုၼ်း ၸွမ်ၸိုင်ႈဢမေႇရိၵၢၼ်ႇ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼွၵ်ႈမိူင်းၼႆႉၼေႃႈ။ ဢၼ်လႆႈသူးငမ်းယဵၼ်ၼူဝ်ႇပႄႇ ပီၼႆႉတႄႉၵေႃႈ ပဵၼ်တီႈမိူင်းဝႄႇၼေႇၸူႇဝေးလႃးၼႆႉၼေႃႈ ပဵၼ်ၼၢင်းယိင်းၽူႈတူင်ႉၼိုင် ၽၢႆႇတီႇမူဝ်ႇၶရေႇသီႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယူႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။